ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် တီႈၼႂ်းယူႇထုပ်ႉ ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄပၼ်ဢူၺ်းၵေႃႉၶဝ်ၶႃႈၼေႃႈ လွၵ်းလၢႆးႁဵတ်း ပုမ်ႇၽိူမ်ႉၽိူၼ်ႉ ႁႂ်ႈပဵၼ်ပုမ်ႇၵူတ်းတိတ်းတၢမ်းၶႃႈၼေႃႈ။ ၸိူဝ်းဢၼ်ဢူၺ်းၵေႃႉၶဝ် ၶႂ်ႈမေႃၶႂ်ႈႁဵတ်းၼၼ်ႉၼႆ ယႃႇလိုမ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ဝႃႈတေလႆႈႁဵတ်းၸိူင်ႉႁိုဝ်ၼႆၶႃႈ ႁဝ်းၶႃႈၵေႃႈ လႆႈလၢႆးႁဵတ်းမၼ်းၶႃႈၼေႃႈ။ ၼိုင်ႈ ဢူၺ်းၵေႃႉၶဝ် ပေႃးတေလႆႈႁူႉလႆႈမေႃၼၼ်ႉ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ် ၸိူဝ်းဢၼ်ဢူၺ်းၵေႃႉၶဝ် ပႆႇမေႃ ပႆႇႁူႉပႆႇမေႃၼၼ်ႉသေၵမ်းၶႃႈ။ ႁဝ်းၶႃႈ လႆႈၸွမ်းၵၼ်ၶႃႈၼေႃႈ ဝႃႈတေလႆႈႁဵတ်းၼႆၶႃႈ။ ဢေႃႈၶႃႈ သင်ၸိူဝ်ႉၶႃႈ မႃးၼႃႈၽူၼ်းယဝ်ႉၶႃႈၼႆ ႁႂ်ႈၵေႃႉၶဝ် တဵၵ်းၶဝ်ႈမႃးတီႈၼႂ်းၾဵတ်ႉပုၵ်ႉၶႃႈၼေႃႈ။ တဵၵ်းၶဝ်ႈႁႂ်ႈၼႆၶႃႈ။ ပေႃးယဝ်ႉယဝ်ႉၶႃႈၼႆ ႁႂ်ႈၵေႃႉၶဝ် မႃးတဵၵ်းၶဝ်ႈၵႂႃႇတီႈႁၢင်ႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၼႆႉ ၼႃႈတႃမၼ်းၼႆႉၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် တဵၵ်းပၼ်သၢမ်ၸုတ်ႇၼႆၶႃႈၼေႃႈ။ ႁႂ်ႈၵေႃႉၶဝ် မႃးတဵၵ်းတီႈၼႆႈၶႃႈၼေႃႈ။ တူႈမုမ်ႇမွင်းၶွင်ၼႆၶႃႈၼေႃႈ။ တီႈၼႆႈၶႃႈ မၼ်းတေပဵၼ်ႁၢင်ႈၸိူင်ႉၼႆၶႃႈၼေႃႈ။ ထိုင်ၸိူဝ်းပိူၼ်ႈမႃးတူၺ်းၼႃႈၾဵတ်ႉပုၵ်ႉႁဝ်းၼႆ ပိူၼ်ႈတေလႆႈႁၼ်ၸိူင်ႉၼႆၶႃႈၼေႃႈ။ ပိူၼ်ႈတေႁၼ်ပဵၼ်ပုမ်ႇၽိူမ်ႉၽိူၼ်ႉၼႆၶႃႈၼေႃႈ။ ၵမ်းၼႆႉၼႆ ပုမ်ႇၽိူမ်ႉၽိူၼ်ႉၼႆႉ ၼင်ႇႁိုဝ်ႁႂ်ႈမၼ်းတေပဵၼ်ပုမ်ႇၵူတ်းတိတ်းတၢမ်းၼၼ်ႉၼႆ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆၶႃႈ ႁဝ်းၶႃႈလႆႈၸွမ်းၵၼ်ၶႃႈၼေႃႈ။ တဵၵ်းဢွၵ်ႇၶိုၼ်းၶႃႈ။ ပေႃးယဝ်ႉယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ။ တီႈၼႆႈၶႃႈ တူႈထၢင်ႇလၢတ်ႈၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ ႁႂ်ႈၵေႃႉၶဝ်မႃးတဵၵ်းၶဝ်ႈပၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် တီႈၼႆႈၶႃႈၼေႃႈ ตรวจสอบการตั้งค่าความเป็นส่วนตัวที่สำคัญ ၼႆႉၶႃႈၼေႃႈ။ တဵၵ်းၶဝ်ႈပၼ်တီႈၼႆႈၶႃႈ ႁႂ်ႈၵေႃႉၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် လိူၼ်ႈၶိုၼ်ႈၶႃႈၼေႃႈ။ မႃးတူၺ်းတီႈၼႆႈၶႃႈ ดูวิธีคนอื่นจะค้นพบ ค้นหาคุณบนเฟซบุ๊ก ၼႆႉၶႃႈၼေႃႈ။ တီႈၼႆႈၶႃႈ ႁႂ်ႈၵေႃႉၶဝ် တဵၵ်းၶဝ်ႈပၼ်တီႈၼႆႈၶႃႈၼေႃႈ။ သင်ၸိူဝ်ႉမၼ်းၼႃႈတႃၸိူင်ႉၼႆၼႆ ႁႂ်ႈၵေႃႉၶဝ်မႃးၼဵၵ်းတီႈ ดำเนินการต่อ ၼႆႉၶႃႈ။ ယဝ်ႉၵေႃႈ တီႈၼႆႈၼႆႉၼႆ ႁႂ်ႈၵေႃႉၶဝ် တီႈမႃးၼဵၵ်းတီႈႁၢင်ႈၵမ်ႇၽႃႇၼႆႉၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ။ เพื่อนของเพื่อน ၼႆႉၶႃႈၼေႃႈ။ ႁႂ်ႈၵေႃႉမႃးၼဵၵ်းပၼ်တီႈၼႆႈၼႆႉၶႃႈ။ ယဝ်ႉၵေႃႈ သင်ၸိူဝ်ႉမႃးၸိူင်ႉၼႆယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းတီႈၼႆႈၶႃႈၼေႃႈ။ ถัดไป ၶႃႈ။ ယဝ်ႉၵေႃႈ တီႈၼႆႈၼႆႉၼႆ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၶႃႈၼေႃႈ။ เพื่อน ၼႆႉၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းပၼ်ၼေႃႈ ทุกคน တီႈၼႆႈၶႃႈၼေႃႈ။ ၵေႃႈမႃးၼဵၵ်းပၼ် ทุกคน ၼႆႉၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် မႃးၼဵၵ်းတီႈၼႆႈၶႃႈၼေႃႈ။ ถัดไป ၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးပိုတ်ႇပၼ်တီႈၼႆႈၶႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉ မၼ်းပိၵ်ႉဝႆႉၸိူင်ႉၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းပိုတ်ႇပၼ်ၸိူင်ႉၼႆၶႃႈၼေႃႈ။ ႁဵတ်းၼႆၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်း ถัดไป ၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၶႃႈ။ တဵၵ်းႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉဢွၵ်ႇၶိုၼ်းၶႃႈ။ ဢွၵ်ႇၶိုၼ်းႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းဢွၵ်ႇၶိုၼ်းထႅင်ႈၵမ်းၼိုင်ႈၶႃႈ။ ဢွၵ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈ။ မႃးၸိူင်ႉၼႆ ႁႂ်ႈၵေႃႉၶဝ် ပတ်းပႅတ်ႈႁဵတ်းၼႆၶႃႈၼေႃႈ။ ပတ်းပႅတ်ႈႁဵတ်းၼႆၶႃႈ။ ပတ်းပႅတ်ႈႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် တဵၵ်းၶဝ်ႈၶိုၼ်းၼႂ်းၾဵတ်ႉပုၵ်ႉၶဝ်ၵေႃႈ ၶိုၼ်းထႅင်ႈၵမ်းၶႃႈ။ တဵၵ်းၶဝ်ႈမႃးၼႃႈၾဵတ်ႉပုၵ်ႉၶဝ်ယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းၶိုၼ်းတီႈႁၢင်ႈၶဝ်ၼႆႉၶႃႈၼေႃႈ။ မႃးၼႃႈတႃၸိူင်ႉၼႆၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပၼ်ၶိုၼ်းတီႈၼႆႈၶႃႈၼေႃႈ။ သၢမ်ၸဵင်ႇၼႆႉၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပၼ်ၶိုၼ်းတီႈၼႆႈၶႃႈၼေႃႈ။ ဢေႃႈၶႃႈ ၼႆႉၶႃႈၼေႃႈ မၼ်းတေပဵၼ်ႁၢင်ႈပုမ်ႇၵူတ်းတိတ်းတၢမ်းယဝ်ႉၶႃႈၼေႃႈ။ ထိုင်ၸိူဝ်းၵေႃႉၶဝ် ၶႂ်ႈမႃးတိတ်းတၢမ်းၵေႃႈ တိတ်းတၢမ်းလႆႈငၢႆႈငၢႆႈၶႃႈ။ မိူဝ်ႈၵႆႈမၼ်းတေပဵၼ်ပုမ်ႇ เพิ่มเพื่อน ၼႆလႄႈ ၸိူင်ႉႁိုဝ်ၶႃႈၼႃႇ ၵႂၢမ်းတႆးၵေႃႈတေဝႃႈ ပုမ်ႇ ယွၼ်ႉပဵၼ်ဢူၺ်းၵေႃႉၼႃႇၶႃႈၼေႃႈ။ မိူဝ်ႈလဵဝ်မၼ်းတေပဵၼ်ပုမ်ႇၵူတ်းတိတ်းတၢမ်းယဝ်ႉၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းၶႂ်ႈမေႃၶႂ်ႈႁဵတ်းပုမ်ႇၵူတ်းတိတ်းတၢမ်းၼႆၵေႃႈ ငၢႆႈငၢႆႈၼင်ႇၼႆၶႃႈ။ ၼင်ႇႁိုဝ်ဢူၺ်းၵေႃႉၶဝ် ပေႃးတေလႆႈႁူႉလႆႈမေႃၼၼ်ႉၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်သေၵမ်းၶႃႈၼေႃႈ။ ဢွၼ်တၢင်းသုတ်း မိူဝ်ႈၶႃႈပၼ်လႆႈ ၽၢတ်ႇၵၼ်ၼႆၼႆၵေႃႈ ၶဝ်ယႃႇလိုမ်း ၵူတ်းတိတ်းတၢမ်းပၼ်သေၵမ်းၶႃႈ။ မႂ်ႇသုင်ၶႃႈ။